ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈတူၺ်း ၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်းႁၼ်ၽိတ်းသေယဝ်ႉလႄႈ လႆႈဢဝ်ၶပ်ႉလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်တီႈဢႃႇယႃႇ ပႅတ်ႇၸဝ်ႈၵဝ်ႇသေၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႆႉ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႆႉ ယၢမ်းၼႆႉ ပေႃးမူၼ်ႈၼႆႉ တႅၼ်းတူဝ်ဢရိယႃႇၸဝ်ႈၶဝ် ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႈၼၼ်ႉ ၵဵင်းၵႃႇၼၼ်ႉ သိင်ႇၼႆႉ ယၢမ်းၼႆႉ သိင်ႇ ဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉတႅၼ်းတူဝ်ၶဝ်ၸဝ်ႈ ၵူႈၸဝ်ႈၸဝ်ႈ ၽဝတ်ႉ ပေႃးလႃႈသင်ပၼ် ယေႃးၵီႇပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်း ယႃႇပေဢၼ်ႇတရၢႆး ႁႂ်ႈတႅပ်းလပ်း ပႆၸၢင်ႈမႃး ၵၢင်ၵေႃႉၼိပ်ႉပၢၼ်ႇ ၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃ ဢၼ်တုၵ်ႉၶ ဢၼ်တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတ ယႃႇ ဢၼတ်ႉတ သၽေႃးတြႃးယဝ်ႉ ဢဝ်မၵ်ႉၺၢၼ်ႇ တတ်းပႅတ်ႈ ၵိလေႇသႃႇ ဢတ်ႉတ ထိဋ္ဌိ မႃႇၼ လေႃးၽ ရႃႇၵ လပ်းမွတ်ႇသဵင်ႈႁၢႆ ႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် ႁင်းၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းတၼ်းၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈႁႂ်ႈႁွင်ႉႁႂ်ႈႁႆႈ ၼၼ်ႉပွင်ႇဝႃႈ ဢဝ်သတိၼမ်းၼႃႈၵႂႃႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ႁႂ်ႈလပ်းငဝ်ႈႁဝ်းၼွၼ်း ၼၼ်ႉဢဝ်သမႃႇထိၼမ်းၼႃႈၵႂႃႇ။ ၸွင်ႇၼႆဝႃႈ မၸ်ႉၸျိမၼႆ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်းၼႆႉ ဢမ်ႇၶဵင်ႈပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈ။ လပ်းႁူၼိူဝ်ႉ ပိုတ်ႇၺၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်ႁဵၼ်းႁူႉၼႃႇ ဢၼ်လႂ်သေဢၼ် ၼႂ်းတီႈမၼ်းပေႃႇၶိုၼ်ႈမႃး ၸႃႉၵေႃႈလီ တုၵ်ႉၶၵေႃႈလီ သုၶၵေႃႈလီ မၼ်းပေႃႇၶိုၼ်ႈမႃးတီႈၸႂ်တင်းသဵင်ႈ။ မိူၼ်ၼင်ႇသဵင်တီႈႁဝ်းလႆႈထွမ်ႇငိၼ်းယူႇၼၼ်ႉလႄႈသင်ၼႆ မၼ်းမီးသဵင်ၼႆႉသဵင်ၼၼ်ႉ မၼ်းမီး ပေႃးဝႃႈမၼ်းမီးၼႆ မၼ်းတေမီး လီထွမ်ႇ ဢမ်ႇလီထွမ်ႇ။ မိူၼ်ၼင်ႇႁၢင်ႈတီႈႁဝ်းႁၼ်ယူႇၼၼ်ႉၼႆၵေႃႈ မၼ်းမီးႁၢင်ႈလီႁၢင်ႈၸၢႆး။ ပေႃးမၼ်းမီးၼႆ မၼ်းတေမီးႁၢင်ႈလီႁၢင်ႈၸႃႉၵေႃႈ မိူၼ်ၼင်ႇဢၢႆတီႈဢၼ်ႁဝ်းၼႆႉၼူမ်ၼၼ်ႉၼႆၵေႃႈ မၼ်းမီးဢၢႆမဵဝ်းၼႆႉမဵဝ်းၼၼ်ႉ။ ပေႃးဝႃႈမၼ်းမီးၼႆ မၼ်းတေႁွမ်ၼႃႇ မဵၼ်ၼႃႇၼႆ မၼ်းတေပေႃႇၵိူတ်ႇၶိုၼ်ႈ။ မိူၼ်ဢၼ်ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်။ ပေႃးႁဝ်းမၵ်းမၼ်ႈဝႃႈ လီၵိၼ် ဢမ်ႇလီၵိၼ်ၼႆ မိူၼ်ၼင်ႇတူဝ်တီႈဢၼ်ႁဝ်းတုမ်ႉတိူဝ်ႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈၼၼ်ႉၼႆၵေႃႈ ပေႃးႁဝ်းမၵ်းမၼ်ႈဝႃႈ မၼ်းပဵၼ်မဵဝ်းၼႆႉမဵဝ်းၼႆႉ ၼႆႉလီၼုင်ႈ ဢၼ်ၼႆႉဢမ်ႇလီၼုင်ႈ ဢၼ်ၼႆႉပိၵ်ႉလီ ဢၼ်ၼႆႉပိၵ်ႉဢမ်ႇလီၼႆၵေႃႈ မၼ်းတေႁဵတ်းႁႂ်ႈမီးၶႂၢမ်းယၢၵ်ႈ ၸိူၵ်ႈဢၼ်တီႈဢၼ်လီလီ။ ၸင်ႇလႆႈဝႃႈ သဵင်တီႈဢၼ်လႆႈထွမ်ႇငိၼ်းယူႇၼၼ်ႉၼႆၵေႃႈ မၼ်းပဵၼ်သဵင်မႃးလၢႆၵူၺ်း။ သဵင်ၼၼ်ႉၵေႃႈ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇႁၢင်ႈတီႈလႆႈႁၼ်ယူႇၼၼ်ႉၼႆၵေႃႈ မၼ်းၵေႃႈပဵၼ်ႁၢင်ႈၵူၺ်းၼႆ မၼ်းဢမ်ႇႁူႉပိူင်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇဢၢႆတီႈႁဝ်းလႆႈၼူမ်ၼၼ်ႉၼႆၵေႃႈ မၼ်းမီးဢၢႆၼႆႉဢၢႆၼၼ်ႉ ဢၢႆၼၼ်ႉၵေႃႈ မၼ်းပဵၼ်သၽေႃး ပဵၼ်သၽႃႇဝၶွင်မၼ်းၼႆ။ ဢၼ်မဵၼ်ၼၼ်ႉၼႆၵေႃႈ ပေႃးပၢႆႈၵေႃႈ မၼ်းၵေႃႈသမ်ႉတေႁၢႆၶိုၼ်းၵူၺ်းၼင်ႇၵဝ်ႇ။ ဢၼ်ႁွမ်ၼၼ်ႉၼႆၵေႃႈ ပေႃးပၢႆႈယဝ်ႉၼႆၵေႃႈ မၼ်းၵေႃႈသမ်ႉတေလႅၵ်ႈလၢႆႈၶိုၼ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းၼုင်ႈယူႇၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ႁူၺ်ႇဢၼ်ႁၢင်ႈႁဝ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇဢႃႇႁႃႇရတၢင်းၵိၼ် တီႈႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ ဢမ်ႇၸႂ်ႈဝႃႈယူႇယဝ်ႉတေလႆႈၵိၼ်ယူႇတိၵ်းတိၵ်းၼႆ။ ၼႆႉ ပေႃးႁဝ်းမေႃဝႆႉဝၢင်းၸႂ်ၼႆၵေႃႈ ဢမ်ႇဝႃႈလွင်ႈသဵင်ႁၢႆဢၢႆ ဢရသႃႇၵၢၼ်တုမ်ႉတိူဝ်ႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ သဵင်ၼၼ်ႉ ပေႃးဝႃႈမၼ်းမႃးၼႆ ပေႃးႁဝ်းဢမ်ႇၸိူၵ်ႈၼႆ ၶႂ်ႈဝႃႈတၢၼ်ႇႁိုဝ်ၵေႃႈလႆႈၼႆၵေႃႈ မၼ်းတိုၵ်ႉဝႃႈဢမ်ႇလီတိၵ်းတိၵ်း။ ၵေႃႈၼႆ ပေႃးႁဝ်းမႃးပုင်တႅင်ႈဝႃႈႁိုဝ်ၼႆ ဢၼ်ပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈၸႃႉ ပိူၼ်ႈသႄႉ ပိူၼ်ႈၼႄးႁဝ်းၼၼ်ႉၼႆ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးဝႃႈပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈသႄႉ ပိူၼ်ႈၼႄးယူႇ တင်ႈတႄႇၸဝ်ႉထိုင်ၶမ်ႈ တင်းဝၼ်း တင်းၶမ်ႈၼႆၵေႃႈ ၵူၼ်းၵေႃႉၼၼ်ႉတႄႉၵေႃႈ မၼ်းပဵၼ်ၵူၼ်းတီႈပၵတိ မၼ်းပဵၼ်ၵူၼ်းယွင်ႈ။ ဢၼ်တီႈပိူၼ်ႈယွင်ႈယေႃး ပိူၼ်ႈယုမ်ႉယုမ်ႉၶူဝ်ၶူဝ် ယူႇတင်ႈတႄႇၸဝ်ႉထိုင်လႃႈ တင်ႈတႄႇၶမ်ႈထိုင်ၼႂ်ၼႆၵေႃႈ ၼၼ်ႉၵေႃႈပွင်ႇဝႃႈ မၼ်းဢမ်ႇၸႂ်ႈပဵၼ်ၵူၼ်းပၵတိ မၼ်းပဵၼ်ၵူၼ်းယွင်ႈ။ ၸင်ႇလႆႈဝႃႈ သဵင်ၼၼ်ႉၵေႃႈ ပဵၼ်သဵင်မႃးလၢႆၵူၺ်း မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၼႆၵေႃႈ ဢၼ်ဢမ်ႇၸိူၵ်ႈၼၼ်ႉၼႆႉ သမ်ႉလႆႈႁၼ်ယူႇသေႇသေႇ ၼႆသင်၊ သမ်ႉၶႂ်ႈႁၼ်ဢၼ်ၸိူၵ်ႈယူႇသေႇသေႇၼၼ်ႉၼႆသင်ၼႆ ဢၼ်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇဢၢႆၼႆႉ ပုင်တႅင်ႈမၼ်းပဵၼ်ႁိုဝ်လႃႇ ႁဝ်းယူႇၸမ်ၼႆၵေႃႈ ပေႃးၶႂ်ႈမဵၼ်ၼေႃႈ ပေႃးႁဝ်းဢမ်ႇၸိူၵ်ႈ ပေႃးႁဝ်းၸိူၵ်ႈၼႆ ၶီႈယင်းႁွမ် မၼ်းဝႃႈၼၼ်။ ၼႆႉ ပေႃးႁဝ်းပုင်တႅင်ႈ ပေႃးၶဝ်ႈၼႃႈသူမ်ႈ ပေႃးဢၼ်ၵူၼ်းတီႈႁဝ်းဢမ်ႇၸိူၵ်ႈၼႆ ပေႃးႁဝ်းၵႂႃႇၶဝ်ႈတၢင်းလင်ၼႆၵေႃႈ ႁဝ်းယိၼ်းဝႃႈမဵၼ်။ ၵူၺ်းၵႃႈ ႁဝ်းသမ်ႉၼင်ႈယူႇ ၼူမ်ၶွင်ႁဝ်းယူႇ ႁဝ်းသမ်ႉဝႃႈႁွမ်ယူႇ။ ၵေႃႈၼႆ ပိူၼ်ႈမႃးၶဝ်ႈတၢင်းလင်ႁဝ်းၼႆၵေႃႈ ပိူၼ်ႈၵေႃႈသမ်ႉဝႃႈမဵၼ်ၼင်ႇၵဝ်ႇ။ ၸွင်ႇတေဝႃႈ မၼ်းပဵၼ်သၽႃႇဝဢၼ်လႂ်ဢၼ်ၼၼ်ႉ ပေႃးယဝ်ႉၵေႃႈ မၼ်းၵေႃႈလူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ် တီႈမၼ်းမၼ်ႈၵိုမ်း။ မိူၼ်ၼင်ႇဢရသႃႇ တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ မိူၼ်ၼင်ႇဝႃႈမႃးၼၼ်ႉ ႁဝ်းၵိၼ်ပိူဝ်ႈလူဝ်ႇၶၼ်ႇထႃႇႁဝ်းယူႇ။ ပေႃးႁဝ်းဢမ်ႇၸိူၵ်ႈၼႆၵေႃႈ ၵူၺ်းၵႃႈ ၵႃႈၵႃႈတေလႆႈၵိၼ်ယူႇ ဢမ်ႇၽႃႈလႆႈၼႆၵေႃႈ ယူႇယူႇၵေႃႈ သမ်ႉမေႃၸိူၵ်ႈမႃးၼင်ႇၵဝ်ႇ။ တီႈဢၼ်ႁဝ်းမၵ်ႉၼၼ်ႉၼႆႉ ၵိၼ်ယူႇၵူႈမိုဝ်ႉၵူႈဝၼ်းၵေႃႈ မေႃဢိမ်ႇမေႃ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းၸိူၵ်ႈၼၼ်ႉၼႆႉၵေႃႈ ႁဝ်းၸိူၵ်ႈၼႃႇ ယႃႇပေသၵ်ႉသေပွၵ်ႈတူၺ်းဢႃႈ။ ၼုင်ႈဢၼ်ၵဝ်ႇဢၼ်လဵဝ် မၼ်းၵေႃႈမေႃဢိမ်ႇ။ ၵူၺ်းၵႃႈ ဢၼ်ႁူႉၸၵ်းဝႃႈလီဢမ်ႇလီ ဢၼ်ႁူႉၸၵ်းဝႃႈၸိူၵ်ႈဢမ်ႇၸိူၵ်ႈၼၼ်ႉၼႆႉ မၼ်းမီးတီႈၸႂ်။ ၸင်ႇလႆႈဝႃႈ ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ၶိုဝ်းႁဝ်းတတ်းတီႈၸႂ်။ ပေႃးႁဝ်းတတ်းပေႉၸႂ်လႆႈၼႆၵေႃႈ မၼ်းတေလၢတ်ႈဢွၵ်ႇသူပ်း တူဝ်တေဢမ်ႇႁဵတ်း။ ၵွပ်ႈပိူဝ်ႈဝႃႈ ပေႉၸႂ်လႆႈယဝ်ႉၼႆၵေႃႈ တႃႇမၼ်းတေလၢတ်ႈဢွၵ်ႇသူပ်းလႄႈ တူဝ်ႁဵတ်းၼႆႉ ဢမ်ႇမီး။ ၵွပ်ႈပိူဝ်ႈဝႃႈ မၼ်းဢမ်ႇထိင်းၸႂ်လႆႈ မၼ်းၸင်ႇလႆႈလၢတ်ႈဢွၵ်ႇသူပ်း ယဝ်ႉၵေႃႈ တူဝ်ႁဵတ်းၵႂႃႇ။ ၸင်ႇလႆႈဝႃႈ ဢၼ်လႂ်သေဢၼ် တီႈမၼ်းပေႃႇၶိုၼ်ႈမႃးၼၼ်ႉၼႆႉ ၸင်ႇလႆႈဝႃႈ ပေႃးတေဝႃႈတႄႉတႄႉၼႆၵေႃႈ လပ်းႁူ လပ်းတႃ လပ်း ႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၶိုၼ်းတူၺ်းၸႂ် တတ်းတီႈၸႂ်ၼၼ်ႉ။ တီႈဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းႁႃသင်လႃႇၼႆ ပေႃးႁဝ်းႁႃယဝ်ႉ ႁဝ်းတေလႆႈႁၼ်။ ပေႃးႁဝ်းၼင်ႈလပ်းတႃယူႇ ပေႃးႁဝ်းႁႃယဝ်ႉ ႁဝ်းဢမ်ႇႁၼ်ၼႆၵေႃႈ ပွင်ႇဝႃႈႁဝ်းမွတ်ႇ။ မိုၼ်းတႃၵေႃႈ မိူၼ်ၼင်ႇတႃမွတ်ႇ၊ လပ်းတႃယူႇၵေႃႈ မိူၼ်ၼင်ႇၼွၼ်းလပ်း။ သၽေႃးသဵတ်ႈၸႃႇ ဢၼ်တီႈမၼ်းၵိူတ်ႇၶိုၼ်ႈၼၼ်ႉ ႁွင်ႉဝႃႈပဵၼ်ပရမတ်ႉၼၼ်ႉ မၼ်းမီးသၽေႃးယၢင်ႇလႃႇ တီႈဢၼ်ႁဝ်းထုၵ်ႇတီႈႁၼ် ၼင်ႈလပ်းတႃၶဝ်ႈၵႂႃႇႁၼ်ၼၼ်ႉၼႆႉ မၼ်းမီးသၽေႃး ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸုင်ႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်လူႉ ၼႆႉႁွင်ႉဝႃႈ ထၢတ်ႈ ရုပ်ႈထၢတ်ႈ လိၼ်ၼမ်ႉလူမ်းၾႆး တီႈမၼ်းသိုပ်ႇပဵၼ်သိုပ်ႇလူႉ ပဵၼ်တူဝ်လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ ဢၼ်ၼႆႉႁဝ်းထုၵ်ႇတီႈႁၼ်။ ဢၼ်ႁၼ်ၼႆႉပဵၼ်ရုပ်ႈ မၼ်းပဵၼ်တူဝ်လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ပေႃးဢဝ်ၵႂၢမ်းတႆးႁဝ်းဝႃႈၵေႃႈ တူဝ်ႁဝ်းၼႆႉ ၵၢႆႁဝ်းၼႆႉ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ တူဝ်ႁဝ်းၵၢႆႁဝ်းၼႆႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈၼႆႉ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ မၼ်းမၼ်ႈၶိုၼ်း ၸင်ႇလႆႈဝႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းတူၺ်းၼႂ်းၵၢႆႁဝ်းလႄႈ ႁၼ်ထိုင် ၾႆးမၼ်း တီႈဢၼ်မၼ်းလႅၵ်ႈ တီႈမၼ်းလႅၵ်ႈလၢႆႈၼႆႉ ႁဵတ်းႁႂ်ႈပဵၼ်တုၵ်ႉၶ။ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈလႄႈ ပဵၼ်ဢၼတ်ႉတ။ ၼႆႉ ႁဝ်းတူၺ်းၼႂ်းတူဝ်ၼႂ်းၵၢႆႁဝ်းၼႆႉၵေႃႈ ပဵၼ်တြႃးသဵင်ႈသဵင်ႈ ပေႃးႁဝ်းမေႃဢဝ်။ ၵမ်းၼႆႉ မႃးတီႈၸႂ်ၼႆႉ ႁူႉဝႃႈၸဵပ်းၼႆႉ မီးတီႈလႂ်ၼႆႉ ဢၼ်ၼႆႉ မႃးတီႈၸႂ် သၢင်ႈႁႃႁဵတ်ႇႁႃငဝ်ႈ။ ဢၼ်တီႈၵႂႃႇႁူႉၸၵ်းဝႃႈ မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ မႆႈ ၵတ်း ၼၼ်ႉလႄႈသင်၊ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ်ယူႇၼၼ်ႉလႄႈသင်၊ ၸႂ်တီႈမၼ်းဝူၼ်ႉလိုၵ်ႉဝူၼ်ႉလိူင်ႇၼၼ်ႉလႄႈသင်ၼႆႉ ဢၼ်ၼၼ်ႉ တီႈမၼ်းဝူၼ်ႉလိုၵ်ႉဝူၼ်ႉလိူင်ႇ ပဵၼ်လိူင်ႈပဵၼ်လၢဝ်းၼႆႉၼႆႉၵေႃႈ မၼ်းယင်းဝႃႈ ယင်းပႆႇပဵၼ်ပရမတ်ႉတိူဝ်ႉ၊ မၼ်းယင်းတိုၵ်ႉပဵၼ်ပိင်ႇၺၢပ်ႈ၊ မၼ်းယင်းတိုၵ်ႉႁၼ်ၽိတ်းတၢင်းၼွၵ်ႈယူႇ၊ ယင်းတိုၵ်ႉပဵၼ်ဢတ်ႉတတၢင်းၼွၵ်ႈယူႇ။ ဢတ်ႉတတၢင်းၼႂ်းၼႆႉ ႁွင်ႉဝႃႈပဵၼ်ပရမတ်ႉ။ ပေႃးႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယဝ်ႉၼႆႉ ၼႆႉႁွင်ႉဝႃႈႁၼ်ပရမတ်ႉ။ ႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢမ်ႇမၼ်ႈၵိုမ်း ၼႆႉႁၼ်ပရမတ်ႉ။ ႁၼ်ဝႃႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ဢမ်ႇမၼ်ႈၵိုမ်းၼႆႉ ၸင်ႇလႆႈႁွင်ႉဝႃႈ တူဝ်ၸႂ် ၸဵပ်းၵဝ်ၼၼ်ႉ ပဵၼ်တုၵ်ႉၶ။ ၼႆႉႁၼ်ဝႃႈ ဢၼ်ၼႆႉႁၼ်ပရမတ်ႉ။ ပေႃးဢမ်ႇႁၼ်ဢၼ်ၼႆႉၼႆ ပွင်ႇဝႃႈႁဝ်းဢမ်ႇပႆႇႁၼ်ပရမတ်ႉ။ ႁဝ်းတိုၵ်ႉပဵၼ်ပၺ်ႇၺၢပ်ႈ ပဵၼ်ပိင်ႇၺၢပ်ႈယူႇ။ ပေႃးၵႂၢမ်းထႆးၼႆႉ ႁွင်ႉပၺ်ႇၺၢပ်ႈ၊ ၵႂၢမ်းႁဝ်းတႄႉ ႁွင်ႉဝႃႈပိင်ႇၺၢပ်ႈ။ မၼ်းႁၼ်ဢတု ႁၼ်ဢမ်ႇပွင်ႇမၼ်းယူႇ။ ယဝ်ႉၵေႃႈ ပိူဝ်ႈဝႃႈ တႃႇဢၼ်တေၶဝ်ႈၸူး ဝဵင်းၶမ်းမႁႃႇၼိရပၢၼ်ႇၼၼ်ႉၼႆႉ မၼ်းတေလႆႈမူတ်းသႂ် မၼ်းတေလႆႈမူတ်းသႂ် သဢၢတ်ႇတႄႉတႄႉ မူတ်းသႂ်တႄႉတႄႉ။ မၼ်းတေဢမ်ႇလႆႈႁၼ်တၢင်းၼွၵ်ႈ သမ်ႉၶိုၼ်းႁၼ်တူဝ်ၵဝ်။ ပေႃးႁၼ်တူဝ်ၵဝ်ယဝ်ႉၼႆ တေလႆႈဢဝ်တူဝ်ၵဝ်ဢွၵ်ႇ။ ႁၼ်ၸႂ်ၵဝ်ယဝ်ႉၼႆၵေႃႈ တေလႆႈဢဝ်ၸႂ်ၵဝ်ဢွၵ်ႇ။ ႁၼ်ၸဵပ်းၵဝ်ယဝ်ႉၼႆ တေလႆႈဢဝ်ၸဵပ်းၵဝ်ဢွၵ်ႇ။ ၼႆႉ ပွင်ႇဝႃႈႁၼ်ပရမတ်ႉ။ ဢၼ်ၼႆႉ ၸႂ်ဢၼ်ၼႆႉ လီၵူဝ်ၼႃႇၼႃႇ ၵွပ်ႈပိူဝ်ႈမၼ်းၵႂႃႇလႆႈၵူႈတီႈ။ တူဝ်ႁဝ်းၼႆႉယူႇတီႈၼႆႈ ၸႂ်ႁဝ်းၼႆႉၵႂႃႇ ပေႃးၸွတ်ႇပေႃးၸေးမူတ်းဢႃႈ။ ၵမ်းၵႂႃႇၵူၼ်းၵေႃႉၼႆႉ ၵမ်းၵႂႃႇၵူၼ်းၵေႃႉၼၼ်ႉ ၵူၼ်းၵေႃႉၼႆႉၵေႃႉၼၼ်ႉ ၸွတ်ႇၸေးသေယဝ်ႉၼႆ သမ်ႉၵႂႃႇႁိူၼ်းၼႆႉႁိူၼ်းၼၼ်ႉ ႁိူၼ်းၼႆႉႁိူၼ်းၼၼ်ႉ ၸွတ်ႇၸေးသေယဝ်ႉၼႆ သမ်ႉၵႂႃႇဝၢၼ်ႈၼႆႉဝၢၼ်ႈၼၼ်ႉ ဝၢၼ်ႈၼႆႉဝၢၼ်ႈၼၼ်ႉ ၸွတ်ႇၸေးသေယဝ်ႉၼႆ သမ်ႉၵႂႃႇႁိူၼ်းၼႆႉႁိူၼ်းၼၼ်ႉ မိူင်းၼႆႉမိူင်းၼၼ်ႉ ၼႆႉ ၸႂ်တူဝ်ၼႆႉ လီၵူဝ်ၼႃႇၼႃႇ။ တႃႇတေတတ်းၸႂ်တူဝ်ၼႆႉလႆႈၼႆၼႆႉ တေလႆႈၶိုၼ်းမႃးတူၺ်းတူဝ် တူၺ်းၸႂ် တူၺ်းၸဵပ်းၼၼ်ႉၼႃႇ တႃႇတေပေႉလႆႈ။ ဢၼ်ၼႆႉ ႁဝ်းၶႃႈၶိုၼ်းထတ်းသၢင်ၸႂ်ႁဝ်းတူၺ်း ၸႂ်တီႈဢၼ်ႁဝ်းဝူၼ်ႉယူႇ ပဵၼ်ၸိူင်ႉႁိုဝ်၊ ဝူၼ်ႉႁၼ်တူဝ်ၸဝ်ႈၵဝ်ႇႁႃႉ၊ ဝူၼ်ႉႁၼ်တူဝ်ပိူၼ်ႈႁႃႉ၊ ဝူၼ်ႉႁႃတၢင်းၽိတ်းတူဝ်ၸဝ်ႈၵဝ်ႇႁႃႉ၊ ဝူၼ်ႉႁႃတၢင်းၽိတ်းပိူၼ်ႈႁႃႉ။ ၼႆႉ ပေႃးႁဝ်းၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ ႁဝ်းတေလႆႈႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်။ တီႈဢၼ်မၼ်းမႃးၼိပ်ႉၸၢၵ်ႈၼၼ်ႉၼႆႉ မၼ်းပဵၼ်တၢင်းၽိတ်း ႁၼ်တၢင်းၽိတ်းပိူၼ်ႈ ၼၼ်ႉႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼွၵ်ႈၼႆႉ ၶႃႈတၢႆၼႆႉ ၵူၼ်းတၢႆလႄႈ မိူၼ်ၼင်ႇ ပုတ်ႉထၽြႃး ၽြႃးပဵၼ်ၸဝ်ႈၼႆႉ ပၢၼ်မိူဝ်ႈၽြႃးပဵၼ်ၸဝ်ႈ လႄႈ ဢၼုတ်ႉတရ သမ်ႇမႃႇသမ်ႇပုတ်ႉထ ၵိူတ်ႇၶိုၼ်ႈမႃးၼႂ်းလေႃးၵယဝ်ႉၼႆႉ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇၶျွတ်ႈလႆႈသဵင်ႈသဵင်ႈၼင်ႇၵဝ်ႇ။ တွၼ်ႈၼႆႉဝႃႈ တႃႇတေတတ်းပႅတ်ႈ ဢတ်ႉတတၢင်းၼွၵ်ႈတႄႉ မၼ်းယၢပ်ႇ။ ၵူၺ်းၵႃႈ ႁဝ်းတေလႆႈႁူႉတူဝ်ႁူႉၸႂ်ႁဝ်းဝႃႈ တႃႇတေဢၼ်တတ်းလႆႈတၢင်းၼွၵ်ႈၼၼ်ႉ ႁဝ်းတေလႆႈႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ။ တၢင်းၽိတ်းမၼ်းမီးတီႈတူဝ်ၸဝ်ႈၵဝ်ႇၼႃႇ။ ပိူၼ်ႈႁွင်ႉဝႃႈ လၢႆးတိုၵ်းတေႃးသႃႇသၼႃႇၼၼ်ႉၼႆႉ ဢၼ်မႅၼ်ႈလွၼ်ႉတွၼ်းၵႄႈၼႆႉပိူၼ်ႈ လၢႆးတိုၵ်းဢဝ်ဝၢၼ်ႈဢဝ်မိူင်းၼၼ်ႉၼႆႉၵေႃႈ ယင်းပႆႇၶိုတ်း လၢႆးတိုၵ်းသႃႇသၼႃႇ။ လၢႆးတိုၵ်းသႃႇသၼႃႇၼၼ်ႉၼႆႉ ပိူၼ်ႈၶႂ်ႈၵူတ်ႉၶိုင်ၵူတ်ႉဢဝ်သိုဝ်ႈပိူၼ်ႈတိၵ်းတိၵ်း။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉၼႆ ႁဝ်းတေလႆႈလီတိၵ်းတိၵ်း။ ဢၼ်ၼႆႉ မၼ်းပဵၼ်လၢႆးတိုၵ်းတေႃးသႃႇသၼႃႇ။ ဢၼ်ၼႆႉ လၢႆးတိုၵ်းတေႃးတူဝ်ႁဝ်းလူးၼႆႉ ႁဝ်းတေလႆႈၽိုၵ်းတူဝ်ၽိုၵ်းၸႂ်ႁဝ်းႁႂ်ႈလႆႈ၊ တေလႆႈႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ ႁၼ်တၢင်းၽိတ်းၸႂ်တူဝ်ၸဝ်ႈၵဝ်ႇ။ တွၼ်ႈၼႆႉဝႃႈ မၼ်းလူဝ်ႇလႆႈသဢၢတ်ႇ မၼ်းလူဝ်ႇလႆႈမူတ်းသႂ်ဝႆႉယႃႉတႄႉတႄႉ ၵၢၼ်ႁဝ်းတေၶဝ်ႈၸူးမိူင်းၶမ်းမႁႃႇၼိရပၢၼ်ႇၼၼ်ႉၼႆႉ ပေႃးဢမ်ႇမူတ်းသႂ်သဢၢတ်ႇတႄႉတႄႉၼႆတႄႉၼႆၵေႃႈ တႃႇႁဝ်းတေၵႂႃႇ ႁဝ်းတေပိုတ်ႇၽၵ်းတူမၼ်းၵေႃႈယၢပ်ႇ၊ သဵၼ်ႈတၢင်းသၢႆတၢင်းမၼ်းတေႁဵတ်းၸိူင်ႉႁိုဝ်မိူဝ်းၵေႃႈယၢပ်ႇ။ ဢၼ်ၼႆႉႁဝ်းၵေႃႈသမ်ႉၶိုၼ်းဝူၼ်ႉၶူၼ်ႉၶႆႈၼႂ်းတူဝ်ၼႂ်းၸႂ်ႁဝ်းၶိုၼ်း။ ၸွင်ႇလီဝႃႈ ၸႂ်တူဝ်ၼႆႉ မၼ်းလီၵူဝ် ပုင်ႉပုင်ႉပိဝ်ပိဝ်။ တီႈတႄႉမၼ်း ၸႂ်ၶွင်ႁဝ်းၼၼ်ႉၼႃႇ မၼ်းၸင်ႇလီပုင်ႉပုင်ႉပိဝ်ပိဝ် ဢမ်ႇၵုမ်းထိင်းလႆႈ သီႇသင်ဢမ်ႇလႆႈ။ 1 ဝၼ်း 1 ဝူင်ႈ 1 လိူၼ် 1 ပီၼႆႉ ၸႂ်ၼႆႉမၼ်းလႅၵ်ႈလၢႆႈတိၵ်းတိၵ်း။ မိူဝ်ႈဝႃးမိူဝ်ႈၼႆႉ ဢမ်ႇမိူၼ်ၵၼ်၊ လိူၼ်ပူၼ်ႉမႃး ပီပူၼ်ႉမႃးၵေႃႈ ဢမ်ႇမိူၼ်မိူဝ်ႈၼႆႉ။ မၼ်းတိုၼ်းတေလႅၵ်ႈလၢႆႈ ၸွင်ႇလီဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမၼ်ႈၵိုမ်း။ ၼၼ်ႉၼႃႇ မၼ်းပဵၼ်ႁဵတ်ႇတီႈႁဵတ်းႁႂ်ႈပဵၼ်တုၵ်ႉၶ။ ပေႃးမၼ်းမၼ်ႈၵိုမ်းၵေႃႈ မၼ်းပဵၼ်တုၵ်ႉၶ ဢမ်ႇလူဝ်ႇႁႃဢဝ်ၵၢၼ်မၼ်း။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ ႁဝ်းၸင်ႇလႆႈႁႃၵၢၼ်မၼ်း။ ၵူၺ်းၼႃႇ တႃႇဢၼ်တေယၢင်ႈၶဝ်ႈၸူး သဵၼ်ႈတၢင်းသၢႆတၢင်း ႁွင်ႉဝႃႈမၵ်ႉၼႆႉ တႃႇဢၼ်တေယၢင်ႈၵႂႃႇတၢင်းၼႃႈလႆႈၼၼ်ႉၼႆႉ ႁဝ်းတေလႆႈယွမ်းႁပ်ႉတုၵ်ႉၶ ႁဝ်းတေလႆႈယွမ်းႁပ်ႉဝႃႈၸဵပ်း တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁႂ်ႈႁဝ်းႁတ်းႁၢၼ်ၼႆလႄႈ ယွမ်းႁပ်ႉ ယဝ်ႉၵေႃႈဝၢင်းတတ်းႁႂ်ႈပဵၼ်ဢၼတ်ႉတလႆႈ။ ၸွင်ႇလီဝႃႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်ၼႆ ပဵၼ်သမႃႇတိထိ တၢင်းႁၼ်ၸိုဝ်ႈၸႂ်ႈ။ ဢၼ်ႁူႉၵူႈၸိူဝ်ႉၵူႈလွင်ႈ မၼ်းပဵၼ်ၸႂ်ၼႆ ႁွင်ႉဝႃႈတၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ ယွမ်းႁပ်ႉတုၵ်ႉၶၶၢၼ်ၸႂ် ယွမ်းႁပ်ႉၸဵပ်း ယဝ်ႉၵေႃႈဝၢင်းမၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း၊ ႁူႉသင် ႁူႉၸဵပ်း၊ ႁပ်ႉသင် ႁပ်ႉၸဵပ်း၊ ဝၢင်းသင် ဝၢင်းၸဵပ်း ႁႂ်ႈပဵၼ်ဢၼတ်ႉတ။ ႁၼ်သင် ႁၼ်တုၵ်ႉၶ၊ ႁူႉသင် ႁူႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ တတ်းသင်ၼႆ တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ၵွပ်ႈပိူဝ်ႈဢၼ်လၢႆးၸၢင်ႈတိုဝ်းၵမ်တႄႉတႄႉၼႆႉၵေႃႈ ႁႃတုၵ်ႉၶ ႁၼ်တုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတတ်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းသၢႆတၢင်း တႃႇတေယၢင်ႈၵႂႃႇတၢင်းၼႃႈ။ ပေႃးဝႃႈမၵ်ႉႁႅင်ႇၽၢၵ်ႇၼၼ်ႉ ပေႃးဢမ်ႇယွမ်းႁပ်ႉၼႆ သမ်ႉပွၵ်ႈၶိုၼ်းတၢင်းလင်၊ ပွၵ်ႈၶိုၼ်းတၢင်းလင် ပဵၼ်သင်လႃႇ ဢပႃႇယသီႇၽုမ်ႇမိ သတ်ႉတရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃးလၢႆး ဢၼ်ၼႆႉ ပွၵ်ႈၶိုၼ်းတၢင်းလင်။ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽၢႆႇၼႃႈ ယႃႇပေဝႃႈထိူင်းၼႃႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ တီႈႁဝ်းဝႃႈ ဢၼတ်ႉတ ဢၼတ်ႉတၼၼ်ႉၵေႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇလႆႈ ၸင်ႇတေပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇၸီႉသင်လႆႈၼႆ ၸင်ႇတေပဵၼ်ဢၼတ်ႉတ။ ဢၼ်ၼႆႉ ႁၼ်လႄႈဝူၼ်ႉ ဝူၼ်ႉလႄႈႁၼ်ၼႆႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶတ်းၸႂ် ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ် ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်ၼႆႉ ႁဝ်းယႃႇလူင်ယႃႇလိုမ်း တီႈလႆႈဢွၵ်ႇတီႈတုၵ်ႉၶ ယဝ်ႉၵေႃႈ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ပဵၼ်ႁိုဝ် ႁဵတ်းႁိုဝ် ႁၼ်ႁိုင်ႁိုဝ် ဝူၼ်ႉႁိုင်ႁိုဝ်။ ၶိုၼ်ႈမူၺ်ႈႁႃႉ။ ၸဝ်ႈႁဵတ်းႁိုဝ် ဢၼ်ၶိုၼ်ႈမူၺ်ႈၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႈ ၽႂ်မူၺ်ႈ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈလႄႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႈၸဝ်ႈၼၼ်ႉ ႁွင်ႉဝႃႈ ရုပ်ႈ ဝႃႈယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႈၼၼ်ႉ ႁွင်ႉဝႃႈ ဝိၺၢၼ်ႇ မၼေႃးဝိၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉဢၼ်ၶိုၼ်ႈဢၼ်မူၺ်ႈၼၼ်ႉ ပဵၼ်သင် ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼၼ်ႉၼႆႉ ထမ်းသၢမ်တူဝ်ၼႆႉ ႁႂ်ႈတူၺ်းၸႂ်တဵင်ႈ ၸႂ်ႁူႉၶိုၼ်ႈၶိုၼ်ႈမူၺ်ႈမူၺ်ႈၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမႃးၼႃႇ။ လပ်းတႃႁႂ်ႈတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉၶိုၼ်ႈၶိုၼ်ႈမူၺ်ႈမူၺ်ႈ။ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႈမူၺ်ႈၼၼ်ႉ သမ်ႉဢဝ်သမႃႇသင်ႇၵပ်ႉပ ဝူၼ်ႉၼေႃႈ ဢေႃႈ ဢၼတ်ႉတ ဢမ်ႇႁူႉပိူင်ၽွင်းငမ်းလႆႈၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ။ ဢၼ်ဝူၼ်ႉႁႂ်ႈဢၼ်တူၺ်း ႁႂ်ႈမၼ်းၶိုင်ၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ၊ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ထမ်းသွင်ဢၼ်ၼႆႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈမႃး ၶႃၶိုၼ်ႈ ၶႃဢမ်ႇမီးၸဝ်ႈ၊ ၶိုၼ်ႈၶိုၼ်ႈမႃး ယေႃးထၢတ်ႈၼႆႉ ၶႃဢၼ်ဝႃႈပဵၼ်ဢတ်ႉတပဵၼ်ၵဝ်ၼၼ်ႉ ဢတ်ႉတဢၼ်ဝႃႈၼႆႉ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈဢမ်ႇမီး၊ ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈႁႂ်ႈၶိုၼ်ႈ။ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဢၼ်သမ်ႉႁၼ်ႁဵတ်ႇတီႈသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ။ ပေႃးဝႃႈၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇယူႇၼေႃႈ။ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႈၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႈ ၸဵပ်း ၵႅၼ်ႇ တူင်ႉ တွတ်ႇ ငဵတ်း သၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီႇ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီႇၼႆႉ ၵႅၼ်ႇ ၵႅၼ်ႇၼႆႉပဵၼ်ပထဝီႇၼႆႉ ဢၼ်ၼႆႉပထဝီႇၼႆႉ ႁူဝ်ၶဝ်ႇၼႆႉမီး ပထဝီႇမီးၼႆႉ ၶဝ်ႇဢၼ်ၼၼ်ႉပဵၼ်ပိၺ်ႇၺႃႇ ၶဝ်ႇဢၼ်ၼၼ်ႉပဵၼ်ဢတ်ႉတပဵၼ်ၵဝ်ဢႃႈ။ ၼႆႉ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ၼႆႉၵေႃႈပဵၼ်ပထဝီႇထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီႇ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီႇၵမ်းၼႆႉ ဢၼ်လုၵ်ႉတီႈပထဝီႇ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းမၼ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆ ၶွၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႂ်းတီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉပဵၼ်သမႃႇထိႁၼ်၊ ဢၼ်ႁူႉၼၼ်ႉၸဵပ်းၸဵပ်း မၼ်းပဵၼ်ၸႂ် ၸႂ်ႁူႉ။ တူၺ်းႁဵတ်းတီႈၸႂ်ႁူႉၸဵပ်းၸဵပ်း ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈ ဢူဝ်ႈ ဢမ်ႇၸႂ်ႈၶွင်ၵဝ်ၼႆ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝႃႈၶပ်ႉပႃႈလႆႈၼႆႉ ၶႃႈမႃးသမႃႇ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်ႈ ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ။ ပေႃးၸဝ်ႈဝူၼ်ႉၼႆ တိၵ်းတိၵ်း ဢမ်ႇႁိုင်ၼၢၼ်းမၼ်း ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ ဢၼ်ဝႃႈပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ။ ၸိုဝ်ႈမၼ်းဝႃႈ တိတ်ႉထိၼႆႉ တိတ်ႉထိ တေမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ ႁၼ်ၽိတ်း ထႆးၼႆႉဝႃႈ ႁၼ်ၽိတ်း ထႆးၶဝ်မႃး ႁၼ်ၽိတ်းၼႆႉ ႁၼ်ၽိတ်းပဵၼ်ဢလႆၼႃႇ၊ ႁၼ်ၽိတ်းပဵၼ်ဢတ်ႉတ၊ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ ပဵၼ်ၶႃၵဝ်ၸဵပ်းၼႆႉ ၵဝ်မီးၶႃၸဵပ်းၼႆႉၼႃႇ၊ ႁူဝ်ၶဝ်ႇၵဝ်ၸဵပ်းၼႆႉ ၵဝ်မီးႁူဝ်ၶဝ်ႇၸဵပ်းၼႆႉ ပဵၼ်ႁူဝ်ၵဝ်ၶႆႈ ၵဝ်မီးႁူဝ်ၶႆႈၼႆႉ ဢၼ်ၼႆႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်မီး၊ ဢၼ်ၸဵပ်းၼၼ်ႉမီး ၶႃမီး၊ ၶႃႁူဝ်ၶဝ်ႇၼၼ်ႉပဵၼ်ၶွင်ဢတ်ႉတ။ ၸႂ်သဵၼ်ႈၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်း။ ပႃႇလိဝႃႈ သမုတႆးၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်သဵၼ်ႈ ဢၼ်ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼၼ်ႉၼႃႇ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼႆႉ ၸႂ်ၸိတ်ႉတသိၵ်ႉၼႃႇ မီးၼႆၼႆႉ ႁႂ်ႈၸႂ်သဵၼ်ႈ ပေႃးဢႁၢႆလၢႆၵႂႃႇ တေႁဵတ်း ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ႁႂ်ႈၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၼႆၵေႃႈ ပေႃးဢတ်ႉတတူဝ်ၵႂႃႇယဝ်ႉ မၼ်းၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ တႃႇတေၵႂႃႇလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇယဝ်ႉ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်မူ ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆဢမ်ႇၵိူတ်ႇယဝ်ႉၵေႃႈ တုၵ်ႉၶၼၼ်ႉၵေႃႈဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ။ သုၶ ပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸွင်ႇၸဝ်ႈပွင်ႇၸႂ်။ ဢေႃႈ ပွင်ႇၸႂ်။ ၸဵပ်းၵေႃႈၸဵပ်းယဝ်ႉ ယႃႇတူင်ႉယႃႇၼိုင်။ ပေႃးမုၼ်ထီးႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ။ ၸဵပ်းၵေႃႈ ႁႂ်ႈၸဵပ်းၼႃႇ၊ ယႃႇပေတူင်ႉပေၼိုင်၊ ဝူၼ်ႉႁိုင်ႁိုင် ၸၵ်းထိုင်ဢၼတ်ႉတႃႇ။ ၸဵပ်း ၸဵပ်း ဢေႃႈ ဢၼတ်ႉတႃႇ ဢၼတ်ႉတႃႇ။ ဢူဝ်ႈ ၸႂ်ၵဝ် ၸဵပ်းၵေႃႈ ႁႂ်ႈၸဵပ်း မၼ်းၸႂ်ႈၶွင်ၵဝ် ဢၼတ်ႉတႃႇ၊ ၸဵပ်းၵေႃႈ ႁႂ်ႈၸဵပ်း ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိပ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ဢၼ်လႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။